ဢွင်ႇပႅတ်ႇပိူင် ၽြႃးပဵၼ်ၸဝ်ႈ ဢွင်ႇပေႉလႆႈၸိူင်ႉႁိုဝ်။ ၼႂ်းတြႃးဢွင်ႇပႅတ်ႇပိူင် ၵူၼ်းသႅၼ်းႁုၼ်ႈမႂ်ႇ တေပႆႇႁူႉၸႅင်ႈလႅင်းလီဝႃႈ ၽြႃးပဵၼ်ၸဝ်ႈႁဝ်း ဢွင်ႇပေႉလႆႈၸိူင်ႉႁိုဝ် ယဝ်ႉႁဵတ်းႁိုဝ်လႄႈဢွင်ႇပေႉ။ ပေႃးၼႆ မႃးထွမ်ႇတူၺ်းၸွမ်းၵၼ်ၶႃႈ။ လွင်ႈထီႉၼိုင်ႈ ၸဝ်ႈဝႃႇသႃႇတိမႃႉ ပႃးတင်းလုၵ်ႈၼွင်ႉ ဢၢၼ်ႇႁူဝ်ႁဵင် ပႃးတင်းၶိူင်ႈယိပ်းၸေးမဵဝ်း ၶီႇတင်းၸၢင်ႉ မေႇၶလႃႇ ၽွမ်ႉတင်းတပ်ႉသိုၵ်း ႁွင်ႉသႅၼ်ႇသဵင်လင် ၸဝ်ႈမုၼိ ဢွင်ႇပေႉလႆႈလွၵ်းလၢႆး မီးတႃႇၼပႃႇရမီႇ ပဵၼ်ငဝ်ႈႁၢၵ်ႈ။ ၸဝ်ႈဝႃႇသႃႇတိမႃႉ လႄႈတင်းတပ်ႉသိုၵ်းယႂ်ႇ မုင်ႈၼႃႈမႃးတီႈ ၸဝ်ႈမုၼိ မီးယိူင်းမၢႆ တႃႇတေၶတ်းၶွင် ၵၢၼ်တိုၼ်ႇႁူႉ ႁၼ်တြႃးၶွင်ၽြႃးပဵၼ်ၸဝ်ႈ။ ၵူၺ်းၽြႃးပဵၼ်ၸဝ်ႈၵေႃႈ ဢွင်ႇပေႉလူၺ်ႈလွၵ်းလၢႆးၵၢၼ် ဢထိတ်ႉထၢၼ်ႇထိုင် တႃႇၼပႃႇရမီႇ ဢၼ်ယၢမ်ႈႁဵတ်းမႃး မီးတႃႇၼပႃႇရမီႇ ပဵၼ်ငဝ်ႈႁၢၵ်ႈ။ ၽီႁၢႆႉ မၢႆထိုင် ၸဝ်ႈဝႃႇသႃႇတိမႃႉ ႁိုဝ် ၶုၼ်ၽီႁၢႆႉ လႄႈ ၽီႁၢႆႉ ၸႅၵ်ႇပဵၼ်ႁႃႈမဵဝ်း။ ၼိုင်ႈ ၶၼ်ႇထမႃႇပဵၼ်ႇၸၶၼ်ႇ လႆႈၸိုဝ်ႈဝႃႈ ပဵၼ်ၽီႁၢႆႉ ဢၼ်ပႃးတၢင်းပဵၼ် တၢင်းၶႆႈၼၢဝ် ႁိုဝ် ဢမ်ႇယူႇလီ ႁိုဝ် မီးလူမ်းၸႂ် ဢမ်ႇပဵင်းပေႃးၸႂ် လိူဝ်ပိူၼ်ႈၼၼ်ႉ။ သွင် ၵီႇလေႇမၢၼ်ႇ ပဵၼ်တၢင်းၶႂ်ႈလႆႈ ၽီႁၢႆႉၵီႇလေႇ ဢၼ်ၶတ်းၶွင်လွင်ႈလီငၢမ်း။ သၢမ် ဢၽိသေႃးၶႃႇမၢၼ်ႇ ပဵၼ်တၢင်းဢၼ်ဢွၼ်ဝူၼ်ႉလွင်ႈႁၢႆႉ။ သီႇ မတ်ႉၸုမၢၼ်ႇ လွင်ႈတၢင်းတၢႆ ယွၼ်ႉတၢင်းတၢႆ ႁဵတ်းႁၢႆႉၸၢတ်ႈပၢၼ် ပဵၼ်ၵၢၼ်တႅပ်းပႅတ်ႈတိုဝ်ႉတၢင်း တႃႇတေႁဵတ်းလွင်ႈလီၶွင်ၵူၼ်း။ ႁႃႈ ထေႇဝပုမၢၼ်ႇ ၽီႁၢႆႉဢၼ်ပဵၼ်ၶုၼ်ၽီ ၽီႁၢႆႉဢၼ်ႁၼ်ပိူၼ်ႈႁဵတ်းလွင်ႈလီ ဢမ်ႇလႆႈဢၼ်ၶွႆ မိူဝ်ႈလဵဝ်ၵေႃႈပဵၼ် ၸဝ်ႈဝႃႇသႃႇတိမႃႉ ႁိုဝ် ၽီႁၢႆႉဢၼ်ပဵၼ်ၶုၼ်ၽီၸၼ်ႉ ၽေႃးရၼီႇမိတ်ႉတဝတ်ႉတိၼၼ်ႉ တေႁူၼ်ၵႂႃႇၶိုၼ်း မိူဝ်ႈဢၼ်ၸဝ်ႈၸၢႆးသိတ်ႉထၢတ်ႈ ဢွၵ်ႇတေႃးထၢတ်ႈၵႂႃႇႁႃႁဵၼ်း တီႈၸဝ်ႈသြႃႇဢၼ်မီးၸိုဝ်ႈသဵင် တႃႇတေႁႃလွၵ်းလၢႆးတႃႇဢွၵ်ႇပူၼ်ႉ ၵူၺ်းၵႃႈထူပ်းဝႃႈ ဢမ်ႇၸႂ်ႈသဵၼ်ႈတၢင်းထိုင်တီႈ ၸဝ်ႈလႆႈၸႂ်ႉလွၵ်းလၢႆး ဢိုပ်းၶဝ်ႈဢိုပ်းၼမ်ႉ ဢမ်ႇသုင်းဢႃႇႁႃႇရ ၵၼ်ႈလူမ်းထူၺ်ႈၸႂ် ထိုင်တီႈမီးတူဝ်ယွမ် ၸမ်လွၼ်ႉလၢႆပွၵ်ႈ။ ပူႇၼႃးဢၼ်ယၢမ်ႈတၵ်ႉၵမ်ႇၸတႃႇ ၸဝ်ႈၸၢႆးသိတ်ႉထၢတ်ႈ ထႅင်ႈသီႇၵေႃႉ မႃးၸွမ်းတူၺ်း လုမ်းလႃးမုင်ႈမွင်းဝႃႈ ဝၢႆးသေၸဝ်ႈသိတ်ႉထၢတ်ႈ ႁူႉႁၼ်တြႃးယဝ်ႉ ၶဝ်တေၸၢင်ႈၵျၢင်ႉၵမ်ၸွမ်းလႆႈ။ ၸဝ်ႈၸၢႆးသိတ်ႉထၢတ်ႈ ၵျၢင်ႉၵမ်ၵူႈလွၵ်းၵူႈလၢႆးမႃးၶၢဝ်းၼိုင်ႈ ႁူႉလႆႈဝႃႈ သဵၼ်ႈတၢင်းဢၼ်ၼႆႉ ဢမ်ႇထုၵ်ႇမႅၼ်ႈ ၸင်ႇဝၢႆႇမႃးၵျၢင်ႉၸွမ်းသဵၼ်ႈတၢင်းသၢႆၵၢင် ဢမ်ႇၶဵင်ႈႁႅင်း ဢမ်ႇယွၼ်ႇႁႅင်း ၶိုၼ်းမႃးသုင်းတၢင်းၵိၼ်မိူၼ်ၵဝ်ႇ ၶိုၼ်းမီးတူဝ်ၵႅၼ်ႇၶႅင်မႃး။ လႄႈ ပူႇၼႃးဢၼ်ပႂ်ႉဝူၼ်ႉ ပႂ်ႉလုမ်းလႃးသီႇၸဝ်ႈၵေႃႈ ဝူၼ်ႉဝႃႈ ဢမ်ႇမီးတၢင်းမုင်ႈမွင်း ၸင်ႇပႃးၵၼ်ပွႆႇၽႃႈၽြႃးပဵၼ်ၸဝ်ႈ ၵႂႃႇယူႇတီႈၼႂ်းပႃႇ။ ဝၼ်းၼိုင်ႈ လိူၼ် 15 ၶမ်ႈ ၼၢင်းသုၸႃႇတႃႇ လႆႈႁၢင်ႈႁႅၼ်းၶဝ်ႈပုၼ်ႈတႃႇတေၵႂႃႇလူႇၶုၼ်ၽီ တႂ်ႈတူၼ်ႈသၢႆး။ ဝၢႆးသေၼၢင်းယွၼ်းသူးႁႂ်ႈမီးလုၵ်ႈၸၢႆး ၼၢင်းသုၸႃႇတႃႇ လႆႈႁႂ်ႈသၢဝ်ၸႂ်ႉ ၵႂႃႇႁဵတ်းလွင်ႈမူတ်းသႂ် တႂ်ႈတူၼ်ႈသၢႆးပႂ်ႉဝႆႉ။ သၢဝ်ၸႂ်ႉပႆမႃးႁၼ်ၸဝ်ႈၸၢႆးသိတ်ႉထၢတ်ႈ ၼင်ႈယူႇတႂ်ႈတူၼ်ႈသၢႆး မီးသၢႆႁိူဝ်ႈလႅင်း။ ၼၢင်းၸႂ်ႉပွင်ႇၸႂ်ဝႃႈ ပဵၼ်ၶုၼ်ၽီ ၸင်ႇၼႅတ်ႈၵႂႃႇမွၵ်ႇၼၢင်းသုၸႃႇတႃႇႁႂ်ႈႁူႉ။ ၼၢင်းသုၸႃႇတႃႇ မိူဝ်ႈငိၼ်းၵေႃႈ ၸူမ်းသိူဝ်းယိၼ်းလီ ၸင်ႇလႆႈၸႂ်ႉပၢၼ်ႉၶမ်းသႂ်ႇၶဝ်ႈတဵမ်ပၢၼ်ႉ ၵႂႃႇတီႈတူၼ်ႈသၢႆး ပုၼ်ႈတႃႇတေၵႂႃႇၵၢပ်ႈၸဝ်ႈသိတ်ႉထၢတ်ႈ ယွၼ်ႉဝူၼ်ႉဝႃႈ ပဵၼ်ၶုၼ်ၽီမိူၼ်သၢဝ်ၸႂ်ႉလၢတ်ႈ။ ၶၢဝ်းယၢမ်းၼၼ်ႉ ၸဝ်ႈသိတ်ႉထၢတ်ႈ ဢမ်ႇမီးသီႇပိတ်ႉႁပ်ႉၶဝ်ႈသွမ်း ဢမ်ႇႁူႉဝႃႈတေသုင်းလႆႈၸိူင်ႉႁိုဝ်။ ၼၢင်းသုၸႃႇတႃႇႁူႉ ၸင်ႇလူႇတင်းၶဝ်ႈလႄႈပၢၼ်ႉၶမ်း လူၺ်ႈဢမ်ႇသေလၢႆသင်။ ၼၢင်းသုၸႃႇတႃႇ ပွၵ်ႈမိူဝ်းၶိုၼ်း ၸဝ်ႈသိတ်ႉထၢတ်ႈ လႆႈသုင်းၶဝ်ႈႁိမ်းၽင်ႇမႄႈၼမ်ႉ။ ဝၢႆးသေသုင်းယဝ်ႉၵေႃႈ ၸဝ်ႈယိပ်းတင်းပၢၼ်ႉၶမ်း ယွၼ်းသူးဝႃႈ သင်ၸဝ်ႈတေႁူႉႁၼ်တြႃးၼႂ်းဝၼ်းၼႆႉ ယွၼ်းႁႂ်ႈပၢၼ်ႉၶမ်းဢၼ်ၼႆႉ လႆၶိုၼ်ႈၸွမ်းမႄႈၼမ်ႉၵႂႃႇ။ ၵူၺ်းသင်ဢမ်ႇလႆႈၵေႃႈ ယွၼ်းႁႂ်ႈပၢၼ်ႉၶမ်းလႆလူင်းၸွမ်းမႄႈၼမ်ႉ။ ယဝ်ႉၵေႃႈ ပွႆႇပၢၼ်ႉၶမ်းၵႂႃႇၸွမ်းႁႅင်းၼမ်ႉ။ ပၢၼ်ႉၶမ်းလႆၶိုၼ်ႈၵႂႃႇမွၵ်ႈ 80 သွၵ်ႇၵေႃႈ ၸူမ်လူင်းၵၢင်မႄႈၼမ်ႉ။ ၵႂႃႇထိုင်တီႈၸဝ်ႈၼၵႃး ဢၼၼ်ႇတႃႇၼၶရၢတ်ႈ ပၢၼ်ႉၶမ်း ၵႂႃႇသွၼ်ႉသႂ်ႇပၢၼ်ႉၶမ်း ဢၼ်ၽြႃးပဵၼ်ၸဝ်ႈဢွၼ်တၢင်းသၢမ်ဢၼ် သဵင်လေႃႇၺႃးၵၼ် ႁဵတ်းႁႂ်ႈၸဝ်ႈၼၵႃး ဢၼၼ်ႇတႃႇၼၶရၢတ်ႈ မိုၼ်းတႃၶိုၼ်ႈမႃးလႄႈ လၢတ်ႈဝႃႈ မိူဝ်ႈဝႃး ၽြႃးပဵၼ်ၸဝ်ႈတိုၵ်ႉပွႃႉသူၼိုင်ႈၵူၺ်း၊ မိူဝ်ႈၼႆႉၵေႃႈ တေပွႃႉထႅင်ႈသူၼိုင်ႈယဝ်ႉႁႃႉ။ ၸဝ်ႈၼၵႃး တေမိုၼ်းတႃၼိုင်ႈပွၵ်ႈ မိူဝ်ႈၽြႃးပဵၼ်ၸဝ်ႈပွႃႉ လႄႈ ၶိုၼ်းမႃးတီႈၸဝ်ႈၸၢႆးသိတ်ႉထၢတ်ႈ လႆႈၼင်ႈယူႇတီႈၽင်ႇမႄႈၼမ်ႉ မီးၸၢႆးသုတိယ လႆႈႁၢပ်ႇယိူဝ်ႈယႃႈ ၶဝ်လႆႈလူႇတၢၼ်းယိူဝ်ႈယႃႈပႅတ်ႇၵမ်မိုဝ်း။ ၸဝ်ႈသိတ်ႉထၢတ်ႈၵေႃႈ လႆႈႁပ်ႉမၼ်းလႄႈ ဢဝ်သိူဝ်ႇတႂ်ႈတူၼ်ႈမႆႉၺွင်ႇ။ ဝၢႆးသေၼၼ်ႉ ၸဝ်ႈယွၼ်းသူးဝႃႈ ထိုင်လိူတ်ႈၼႂ်းတူဝ်တေႁႅင်ႈၵႂႃႇမူတ်း ထိုင်တူဝ်တေၵိုတ်းၼင်လႄႈဢဵၼ်လုပ်ႇၵေႃႈယဝ်ႉ သင်ပႆႇႁူႉႁၼ်တြႃး ၵဝ်ၶႃႈတေဢမ်ႇလုၵ်ႉတီႈပလၢင်ႇၼႆႉ။ ယဝ်ႉၵေႃႈ လႆႈၼင်ႈယူႇတီႈပလၢင်ႇ ၼႂ်းၶၢဝ်းယၢမ်းၼၼ်ႉ ၶုၼ်ၽီဢၼ်လီၵူႈတီႈၵေႃႈ ပႃးၵၼ်မႃးလွမ်ႉႁွပ်ႈၸဝ်ႈသိတ်ႉထၢတ်ႈ။ မိူဝ်ႈလဵဝ်ၵၼ် ၸဝ်ႈဝႃႇသႃႇတိမ ၽီႁၢႆႉဢၼ်ပဵၼ်ယႂ်ႇၼႂ်းမိူင်းၽီ ၽရၼီႇမိတႃႇဝတီႇ ယွၼ်ႉတူဝ်မၼ်းၸဝ်ႈၵေႃႈ မုင်ႈမွင်းၶႂ်ႈႁူႉႁၼ်တြႃးပဵၼ်ၽြႃးပဵၼ်ၸဝ်ႈမိူၼ်ၵၼ် ၵေႃႈၵူဝ်ဝႃႈ သင်ၸဝ်ႈသိတ်ႉထၢတ်ႈႁူႉႁၼ်တြႃးပဵၼ်ၽြႃးပဵၼ်ၸဝ်ႈ ဢွၼ်တၢင်းတေပႃး သတ်ႉတဝႃႇၵူၼ်းမိူင်းပူၼ်ႉလွတ်ႈမူတ်း။ သင်ထိုင်ၶၢဝ်းယၢမ်းဢၼ်တူဝ်ၵဝ်ႇလႆႈပဵၼ်ၽြႃးမႃးၼႆၸိုင် ယဝ်ႉတေဢမ်ႇမီးၵူၼ်းမိူင်းသတ်ႉတဝႃႇ သင်ႇႁႂ်ႈသင်ႇသွၼ် ၸွင်ႇလႆႈမီးၸႂ်ၶႂ်ႈၶတ်းၶႂၢင် ဢမ်ႇႁႂ်ႈၸဝ်ႈၸၢႆးသိတ်ႉထၢတ်ႈႁူႉႁၼ်တြႃး ၸွင်ႇလႆႈပႃးတင်းတပ်ႉသိုၵ်းၽီႁၢႆႉလူင်းၵႂႃႇ။ ၶုၼ်ၽီႁၢႆႉသူင်ႇသဵင်လင် တင်းၽႅၼ်ႇလိၼ်ၽွမ်ႉၶေႉၶဵင်ႇ။ ၸဝ်ႈဝႃႇသႃႇတိမ ၼင်ႈၼိူဝ်လင်ၸၢင်ႉသုင်ယႂ်ႇ ပႃးတင်းတပ်ႉသိုၵ်းၽီႁၢႆႉ ပႃးမႃးတႃႇတေလူမ်ႉၸူမ်ၽြႃးပဵၼ်ၸဝ်ႈ လႄႈ ၽၢႆႇၶုၼ်ၽီဢၼ်လႆႈပႂ်ႉၸဝ်ႈသိတ်ႉထၢတ်ႈယူႇ ႁၼ်ၽီႁၢႆႉမႃးတင်းၼမ်ၵေႃႈ တူၵ်းၸႂ်ပႃးၵၼ်ပၢႆႈၵႂႃႇတင်းမူတ်း ၵိုတ်းလိူဝ်ၸဝ်ႈသိတ်ႉထၢတ်ႈယူႇပႃးလဵဝ်။ ၼႂ်းတီႈၼႆႈ ၵိုတ်းလိူဝ်ႁဝ်းၸဝ်ႈပႃးလဵဝ်လႄႈ တင်းပႃႇရမီႇ 30 ထတ်း ဢၼ်ယၢမ်ႈၵျၢင်ႉၵမ်မႃးၼၼ်ႉၵူၺ်း။ ႁဝ်းတေၸႂ်ႉပႃႇရမီႇ 30 ထတ်းၼႆႉယဝ်ႉ ပဵၼ်ၶိူင်ႈယိပ်းလႄႈ ဢမ်ႇၵူဝ်ဢမ်ႇၼၢတ်ႈ ၸဝ်ႈဝႃႇသႃႇတိမ လႄႈ လုၵ်ႈၼွင်ႉၽီႁၢႆႉတင်းလၢႆ မႃးထိုင် ႁဵတ်းၼႄပႄႉၼမ်ႉၵတ်ႉတူဝ်ၵဝ်ႇ ႁဵတ်းႁႂ်ႈၵူဝ်လႄႈ ၸဝ်ႈၸၢႆးသိတ်ႉထၢတ်ႈ ဢမ်ႇၶွၼ်းဝႆသင်။ ၸဝ်ႈဝႃႇသႃႇတိမ ႁဵတ်းႁႂ်ႈမီးလူမ်းႁႅင်း ဢၼ်ႁဵတ်းႁၢႆႉလွႆလႆႈ ပတ်ႉသႂ်ႇ ႁဵတ်းႁႂ်ႈၸဝ်ႈသိတ်ႉထၢတ်ႈ လုၵ်ႉတီႈပလၢင်ႇၵူၺ်းၵႃႈ လူမ်းၼၼ်ႉၵေႃႈ ဢမ်ႇပဵၼ်ၽေးတေႃႇၸဝ်ႈလႆႈ။ ၸဝ်ႈဝႃႇသႃႇတိမၵေႃႈ ဢမ်ႇယွမ်းသုမ်း သိုပ်ႇႁဵတ်းၽူၼ်ႁႃႇယႂ်ႇ မိူဝ်ႈတူၵ်းလူင်းမႃးသႂ်ႇတီႈၼင်လိၼ် ပေႃးတႅၵ်ႇၶၢပ်ႇလႆႈ။ ၵူၺ်းၽူၼ်ၼၼ်ႉၵေႃႈ ဢမ်ႇတူၵ်းသႂ်ႇၸဝ်ႈသင်။ ၸဝ်ႈဝႃႇသႃႇတိမၵေႃႈ ဢမ်ႇယွမ်းသုမ်း ႁဵတ်းႁႂ်ႈမီးၽူၼ်ႁိၼ်ၵွၼ်ႈယႂ်ႇတူၵ်းလူင်းမႃး။ မိူဝ်ႈတူၵ်းလူင်းမႃးတီႈတႂ်ႈ တေယဵၼ်းပဵၼ်မုၵ်ႈၾႆးလုၵ်ႉလႄႈသင် ႁိၼ်တေတူၵ်းသႂ်ႇၸဝ်ႈၵေႃႈ တေယဵၼ်းပဵၼ်မွၵ်ႇမႆႉတူၵ်းႁူင်ႈလူင်းမႃး ဢမ်ႇၸၢင်ႈႁဵတ်းႁၢႆႉၸဝ်ႈလႆႈ။ ၸဝ်ႈဝႃႇသႃႇတိမၵေႃႈ ဢဝ်ၶိူင်ႈယိပ်းဢၼ်မီးတင်းႁွၵ်ႇလႅဝ်း ပုင်ႈလူင်းၶိုၼ်ႈၵႂႃႇတီႈၼိူဝ်သေ မိူဝ်ႈတူၵ်းလူင်းမႃး ႁႂ်ႈတူၵ်းသႂ်ႇၸဝ်ႈ။ ၵူၺ်းႁွၵ်ႇလႅဝ်းၵေႃႈ မိူဝ်ႈတူၵ်းလူင်းသႂ်ႇၸဝ်ႈ တေယဵၼ်းပဵၼ်မွၵ်ႇမႆႉတူၵ်းသႂ်ႇၸဝ်ႈ ႁဵတ်းႁၢႆႉမႃးထိုင်ႁႃႈမဵဝ်းယဝ်ႉၵူၺ်း ဢမ်ႇၸၢင်ႈႁဵတ်းႁၢႆႉၽြႃးပဵၼ်ၸဝ်ႈလႆႈ။ ၸဝ်ႈဝႃႇသႃႇတိမ လႆႈၸႂ်ႉၵႃႇထႃႇ သိုပ်ႇၵၼ်မႃး ဢမ်ႇဝႃႈတေပဵၼ် ႁႃႇၽူၼ်ၶီႈတဝ်ႈ ႁႃႇသႃႉၽူၼ်သၢႆး ႁႃႇၽူၼ်ၵူႈလွင်ႈၵေႃႈ ယဵၼ်းပဵၼ်မွၵ်ႇမႆႉ ဢၼ်တူၵ်းသႂ်ႇၽြႃးပဵၼ်ၸဝ်ႈၵႂႃႇမူတ်း။ ဢမ်ႇဝႃႈတေႁဵတ်းပဵၼ်လွင်ႈလပ်းသိင်ႇ မုင်ႈမွင်း ႁႂ်ႈၽြႃးပဵၼ်ၸဝ်ႈၵူဝ် ဢွၵ်ႇပၢႆႈၵႂႃႇ ၵူၺ်းလွင်ႈလပ်းသိင်ႇၼၼ်ႉ ၶဝ်ႈမႃးၸမ်ၸဝ်ႈၵေႃႈ ႁၢႆၵႂႃႇလူၺ်ႈသႅင်ၵၢင်ဝၼ်း။ ဝၢႆးသေႁဵတ်းႁၢႆႉၵဝ်ႈလွင်ႈယဝ်ႉ ဢမ်ႇၸၢင်ႈႁဵတ်းႁၢႆႉသင်လႆႈသေဢိတ်း။ ၸဝ်ႈဝႃႇသႃႇတိမ ၸႂ်လမ်ႁႅင်း ၶီႇတင်းၸၢင်ႉမေႇၶလႃႇ ၶဝ်ႈၵႂႃႇၸမ် ပႃးတင်းၶိူင်ႈယိပ်း ႁွင်ႉသႅၼ်ႇသဵင်လင်ဝႃႈ သိတ်ႉထၢတ်ႈ ၸဝ်ႈတေလႆႈလုၵ်ႉၶိုၼ်ႈတီႈပလၢင်ႇၼႆႉ၊ ပလၢင်ႇၼႆႉပဵၼ်ၶွင်ႁဝ်း။ ၸဝ်ႈသိတ်ႉထၢတ်ႈၵေႃႈလၢတ်ႈဝႃႈ တူၺ်းၵွၼ်ႇ ၸဝ်ႈဝႃႇသႃႇတိမ ၸဝ်ႈဢမ်ႇလႆႈၵျၢင်ႉၵမ်တြႃး 30 ထတ်းမိူၼ်ႁဝ်း။ ပေႃးၸိူင်ႉၼၼ် ပလၢင်ႇၼႆႉ ၵိူတ်ႇမႃးတီႈႁဝ်း ဢမ်ႇလႆႈၵိူတ်ႇတီႈၸဝ်ႈ။ လႄႈ ၸဝ်ႈဝႃႇသႃႇတိမႃႉၵေႃႈ ယိင်ႈၸႂ်လမ် ဢဝ်ၶိူင်ႈယိပ်းသိူင်းၵႂႃႇၸူးတီႈ ၸဝ်ႈၸၢႆးသိတ်ႉထၢတ်ႈ။ ၵူၺ်းၶိူင်ႈယိပ်းၸိူဝ်းၼၼ်ႉၵေႃႈ ယဵၼ်းပဵၼ်မွၵ်ႇမႆႉ ၵီႈယူႇတီႈၼိူဝ် လႄႈ ၶိူင်ႈယိပ်းတင်းမူတ်း ဢၼ်တူၵ်းတီႈၼင်လိၼ်ၵေႃႈ ယဵၼ်းပဵၼ်မွၵ်ႇႁူင်ႈ တူၵ်းတီႈၼင်လိၼ်တင်းမူတ်း။ ၸဝ်ႈသိတ်ႉထၢတ်ႈၵေႃႈလၢတ်ႈဝႃႈ သင်ပလၢင်ႇၼႆႉ ပဵၼ်ၶွင်ၸဝ်ႈ ၽႂ်လႃႇပဵၼ်သၢၵ်ႈသေႇလႆႈ။ ၸဝ်ႈဝႃႇသႃႇတိမႃႉၵေႃႈ ၸီႉၵႂႃႇတီႈၽီႁၢႆႉတူဝ်ၵဝ်ႇလႄႈ လၢတ်ႈဝႃႈ ၶဝ်ၸိူဝ်းၼႆႉၼႃႇ ပဵၼ်သၢၵ်ႈသေႇ။ လႄႈ ၽီႁၢႆႉၸိူဝ်းၼၼ်ႉၵေႃႈ ပႃးၵၼ်ႁုၼ်ႉၶူဝ် တွပ်ႇႁပ်ႉၸဝ်ႈဝႃႇသႃႇတိမႃႉ ပဵၼ်ယၢင်ႇလီ။ ၸဝ်ႈဝႃႇသႃႇတိမႃႉၵေႃႈ ၶိုၼ်းထၢမ်ဝႃႈ ယဝ်ႉ ၽႂ်လႃႇပဵၼ်လၵ်းထၢၼ်ပၼ်ၸဝ်ႈ ပလၢင်ႇၼႆႉ ပဵၼ်ၶွင်ၸဝ်ႈ။ လႄႈ ၸဝ်ႈသိတ်ႉထၢတ်ႈၵေႃႈ ၸီႉၵႂႃႇတီႈၼႃႈၽႅၼ်ႇလိၼ်လႄႈ လၢတ်ႈဝႃႈ တူၺ်းၵွၼ်ႇ ၸဝ်ႈထရၼီႇ ႁဝ်းၼႆႉ ၽႄႉပႃႇရမီႇမႃး ႁူဝ်ႁဵင်ၸၢတ်ႈ ႁဵတ်းၵုသူဝ်ႇ ၼႂ်းၽႅၼ်ႇလိၼ်ၸဝ်ႈမႄႈထရၼီႇမႃး ၸဝ်ႈပဵၼ်သၢၵ်ႈသေႇပၼ်ႁဝ်း ၸႂ်ႈႁိုဝ်ဢမ်ႇ။ ၽႅၼ်ႇလိၼ်ၼၼ်ႉၵေႃႈသၼ်ႇ ႁဵတ်းႁႂ်ႈၽီႁၢႆႉတင်းလၢႆ တူၵ်းၸႂ် ဢွၼ်ၵၼ်ပၢႆႈဢွၵ်ႇၵႂႃႇ။ ၼႂ်းတြႃးတွၼ်ႈၼႆႉ တေႁေႃးဝႃႈ ၽြႃးပဵၼ်ၸဝ်ႈ ၸႂ်ႉၼိဝ်ႉၸီႉလူင်းၵႂႃႇတီႈၽႅၼ်ႇလိၼ် လၢတ်ႈထိုင်လွင်ႈလီ ဢၼ်ၽြႃးပဵၼ်ၸဝ်ႈႁဝ်း လႆႈႁဵတ်းမိူဝ်ႈၸၢတ်ႈၵွၼ်ႇ။ ၽႅၼ်ႇလိၼ်ၼၼ်ႉၵေႃႈသၼ်ႇ လႄႈ ႁဵတ်းႁႂ်ႈၸဝ်ႈဝႃႇသႃႇတိမႃႉ လႄႈ ၽီႁၢႆႉတင်းလၢႆ လူႉသုမ်းၵႂႃႇ လႄႈ လွင်ႈဢၼ်မွၵ်ႇဝႃႈ ၸဝ်ႈမႄႈထရၼီႇ ၶိုၼ်ႈမႃးတီႈၽႅၼ်ႇလိၼ်လႄႈ မိပ်ႇၶူၼ်ႁူဝ် ပဵၼ်သၢႆၼမ်ႉပတ်ႉထွင်ႉၽီႁၢႆႉ ႁၢႆၵႂႃႇ ပဵၼ်လွင်ႈဢၼ်လၢတ်ႈမႃးဝၢႆးလင်ၵူၺ်း။ ၶိုၼ်းမႃးတီႈၸဝ်ႈဝႃႇသႃႇတိမႃႉ မိူဝ်ႈၸဝ်ႈၵိုတ်းၵေႃႉလဵဝ် တူၵ်းၸႂ်ဝူၼ်ႉလႆႈဝႃႈ ၽြႃးပဵၼ်ၸဝ်ႈ လႆႈသၢင်ႈပႃႇရမီႇမႃး တင်းၼမ်တင်းလၢႆ ႁူႉတူဝ်လႄႈ ၶုပ်ႉဝႆႈ ငိၼ်းၸူမ်း ၵုမ်ႇမုၼ်ယွၼ်ႉ ယွမ်းသုမ်းလႄႈ လၢတ်ႈဝႃႈ ၵမ်ႇၽႃႇၼႆႉ ဢမ်ႇမီးၵူၼ်းၵေႃႉလႂ် တေမီးပႃႇရမီႇပဵင်းၽြႃးပဵၼ်ၸဝ်ႈၼၼ်ႉ ဢမ်ႇမီး။ လၢတ်ႈယဝ်ႉ ၸဝ်ႈဝႃႇသႃႇတိမႃႉၵေႃႈ ၶိုၼ်းပွၵ်ႈမိူဝ်းၵႂႃႇၶိုၼ်းတီႈယူႇၵဝ်ႇ။ မိူဝ်ႈၸဝ်ႈဝႃႇသႃႇတိမႃႉ မိူဝ်းၵႂႃႇယဝ်ႉ ၶုၼ်ၽီတင်းလၢႆၵေႃႈ ၶိုၼ်းမႃးပိုၼ်ၽၢဝ်ႇၸဝ်ႈ ပေႃးၸွတ်ႇတင်းၵမ်ႇၽႃႇ။ ၸဝ်ႈၸၢႆးသိတ်ႉထၢတ်ႈ သိုပ်ႇၼင်ႈၵၢၼ်တြႃးၵႂႃႇ တေႃႇထိုင်ႁူႉႁၼ်တြႃး လႄႈ ပေႃးပဵၼ်ၽြႃး ၼႂ်းယၢမ်းမိူင်းၸမ်လႅင်းၼႆႉယဝ်ႉၶႃႈ။ ပဵၼ်တွၼ်ႈထီႉၼိုင်ႈ ဢၼ်ၽြႃးပဵၼ်ၸဝ်ႈႁဝ်းဢွင်ႇပေႉ။ ယႃႇပေလိုမ်း ၵူတ်းလၢႆႉ ၵူတ်းသပ်ႉသၶရၢႆႉ ပုၼ်ႈတႃႇတေတူၺ်းတွၼ်ႈထီႉသွင်ၶႃႈ။ မႂ်ႇသုင်ၶႃႈ။